မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းသႅင်လၢၼ်ႉၶၢႆတူၼ်ႈမႆႉ ႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်းတင်းၼမ် ဢၼ်ဢမ်ႇမီးဝတ်းဝႂ်ၵေႃႈမီးၼႆၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵူၼ်းဝၢၼ်ႈၶဝ် ဢွၼ်ၵၼ်တူင်ႉၼိုင် ပိူဝ်ႈတႃႇႁၵ်ႉသႃ မႄႈၼမ်ႉလႄႈ သိင်ႇဝႅတ်ႉလွမ်ႉ ဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 6 ပီ 2025 ၼၼ်ႉ ယူႇတီႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵႂႃႇ ၵူတ်ႇထတ်းတူၺ်း သႅင်လၢၼ်ႉၶၢႆတူၼ်ႈမႆႉ ဢၼ်မီးဝႆႉယူႇတီႈၼႂ်း ဢိူင်ႇတူင်ႈၶီႈလဵၵ်း လႄႈ ဢိူင်ႇဝၢၼ်ႈၽြႃး ၸႄႈဝဵင်းမိူင်းပရႃႇၸိၼ်းပူႇရီႇ ၼႆၶႃႈ။ လွင်ႈဢၼ်တီႈၸဝ်ႈၼႃႈတီႈၶဝ် ၵႂႃႇၵူတ်ႇထတ်း ၼႂ်းပွၵ်ႈၵမ်းၼႆႉတႄႉၵေႃႈ ဝၢႆးလင်သေ မီးၵူၼ်းဝၢၼ်ႈၵူၼ်းမိူင်း ပိူၼ်ႈတိူင်ႇလၢတ်ႈ ပိူၼ်ႈၸႅင်ႈၼၼ်ႉၶႃႈၼႃႇၼေႃႈ ဝႃႈပိုၼ်ႉတီႈၸိူဝ်းၼၼ်ႉၼၼ်ႉ လႅပ်ႈတေမီးလွင်ႈၸၢင်ႈႁႅင်းၵၢၼ် ဢၼ်ဢမ်ႇၸၢင်ႈပၵ်းပိူင်မၢႆမီႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းၶႃႈ။ ဢၼ်ၶဝ်ႈၵူတ်ႇထတ်းၼႆႉ တင်းသဵင်ႈတင်းမူတ်းၵေႃႈ တေပဵၼ်ယူႇ 20 သႅင် 20 လၢၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း 22 ၵေႃႉ ၼႂ်းၼၼ်ႉ တႃႇ 19 ၵေႃႉတႄႉၵေႃႈ ပဵၼ်ၵူၼ်းမီးဝတ်းမီးဝႂ် ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ။ ထႅင်ႈသၢမ်ၵေႃႉတႄႉၵေႃႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၶႃႈ။ ၸဝ်ႈၼႃႈတီႈၵေႃႈ ၸင်ႇဢဝ်တူဝ်ၸိူဝ်းၶဝ်ၼၼ်ႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၶႃႈ။ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၼႆႉၵေႃႈ လႆႈပွင်ႇလႅင်းလၢတ်ႈၼႄပၼ် ပေႃႈလဵင်ႉၼၢႆးၸၢင်ႈၼၼ်ႉၶႃႈၼႃႇၼေႃႈ ဝႃႈႁႂ်ႈလႆႈႁဵတ်းၸွမ်းၼင်ႇပၵ်းပိူင်မၢႆမီႈၼၼ်ႉ တႄႉတႄႉဝႃႈဝႃႈသေၵမ်း ၸၢင်ႈၵူၼ်းဢၼ်မီးဝတ်းမီးဝႂ်ၵႃႈၼၼ်ႉၵူၺ်းၼႆၶႃႈ။ တွၼ်ႈတႃႇႁႅင်းၵၢၼ်ယၢၼ်မိူင်းၼႆႉၵေႃႈ ႁႂ်ႈလႆႈႁဵတ်းၵၢၼ်ၸွမ်းၼင်ႇ ၼႂ်းဝတ်းဝႂ်တူဝ်ၸဝ်ႈၵဝ်ႇတႅမ်ႈဝႆႉ ဢၼ်ၸဝ်ႈၵဝ်ႇမီးသုၼ်ႇၵူၺ်း။ မိူၼ်ၸိူင်ႉၼင်ႇဝႃႈ ႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈ ဢၼ်တႅမ်ႈဝႆႉတီႈၼႂ်းဝတ်းဝႂ် ပေႃးယဝ်ႉၵေႃႈ ၼႃႈၵၢၼ်တၢင်းငၢၼ်း ဢၼ်တႅမ်ႈဝႆႉတီႈၼႂ်းဝတ်းဝႂ်ၸိူဝ်းၼႆႉ ႁႂ်ႈလႆႈႁဵတ်းၸွမ်းၼင်ႇဢၼ်ၸဝ်ႈၵဝ်ႇမီးသုၼ်ႇၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈထီႉ 10 ပီ 2024 တေႃႇပေႃးႁွတ်ႈထိုင်ဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်း တင်းသဵင်ႈတင်းမူတ်းၼႆႉ 52,347 တီႈ ဢၼ်လႆႈဢဝ်တၢင်းၽိတ်းၼႆႉ မီး 1,606 တီႈ။ ပေႃးယဝ်ႉၵေႃႈ ၵူတ်ႇထတ်းႁႅင်းၵၢၼ်ယၢၼ်မိူင်း 678,344 ၵေႃႉ ဢၼ်ၺႃးဢဝ်တၢင်းၽိတ်း မီးၵႂႃႇ 3,122 ၵေႃႉၶႃႈ။ ၼႂ်းၼၼ်ႉ ပႃးႁႅင်းၵၢၼ် ဢၼ်ဝႃႈႁိမ်ၵၢၼ်ၵူၼ်းထႆးၼႆႉ 1,122 ၵေႃႉ ဝႃႈႁဵတ်းၸိူင်ႉၼႆ။ ယူႇတီႈၸဝ်ႈၼႃႈတီႈၶဝ်ၼႆႉၵေႃႈ ယင်းပွင်ႇလႅင်းလၢတ်ႈၼႄထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ႁူပ်ႉထူပ်းႁၼ်လွင်ႈလၢၵ်ႇလၢႆး ဢၼ်ထၢင်ႇဝႃႈ မီးလွင်ႈႁဵတ်းၽိတ်းပၵ်းပိူင်မၢႆမီႈ ပေႃးၼႆၸိုင် တိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈယူႇတႃႇသေႇၵူႈၶၢဝ်းယၢမ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ပိူၼ်ႈၵေႃႈၶႅင်ၶႅင်ၵူတ်ႇထတ်း လိူဝ်သေၼၼ်ႉၵူၺ်းဢမ်ႇၵႃး ပိူၼ်ႈမီးလွင်ႈယွၼ်းတၢင်းႁူမ်ႈမိုဝ်း ႁူမ်ႈမိုဝ်းၵၼ်တင်းၵူၼ်းဝၢၼ်ႈ ဝႃႈသင်ဝႃႈၸိူင်ႉၼႆ ပႃးဝႃႈႁဵတ်းၼႆၶႃႈဢေႃႈ။ ပေႃးၼၼ်ၼႆၵေႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈသိင်ႇဝႅတ်ႉလွမ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းမိူင်းထႆး သၢမ်ၸႄႈဝဵင်း ႁူမ်ႈၵၼ်သၢၼ်ၶတ်း လွင်ႈၶုတ်းႁႄႈၶုတ်းၶမ်း တီႈႁူဝ်ၼမ်ႉၵူၵ်း လႄႈ မႄႈၼမ်ႉသၢႆ ဝႃႈႁဵတ်းၸိူင်ႉၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ဢၼ်တူၵ်းမႅၼ်ႈဝၼ်းသၽႃႇဝသိင်ႇဝႅတ်ႉလွမ်ႉလုမ်ႈၾႃႉၼႆၶႃႈ။ ပီႈၼွင်ႉၵူၼ်းမိူင်းထႆး သၢမ်ၸႄႈဝဵင်း ၸိူဝ်းဢၼ်လႆႈပိုင်ႈဢိင်ယူႇသၢင်ႈသဝ်းၵိၼ်ၸွမ်း မႄႈၼမ်ႉၵူၵ်း မႄႈၼမ်ႉသၢႆ လႄႈ ၼမ်ႉၶွင် ဢွၼ်ၵၼ်လုၵ်ႉၶိုၼ်ႈသၢၼ်ၶတ်း လွင်ႈၶုတ်းႁႄႈၶုတ်းၶမ်း တီႈႁူဝ်ၼမ်ႉ ဢၼ်မီးၼႂ်းၼႃႈလိၼ်တပ်ႉသိုၵ်းဝႃႉ မိူင်းတႆးပွတ်းဢွၵ်ႇသေ တုၵ်းယွၼ်းႁႂ်ႈၸွမ်ၽွင်းလူင်မိူင်းထႆး ၵႄႈလိတ်ႈပၼ် ပၼ်ႁႃပျႃႉသၼႃႇ လွင်ႈၶွင်ႉၶမ် လွင်ႈၶႄႈၼမ်ႉဝူၺ်ႇႁၢင်ႈ မီးသၢၼ်ၵွင်ႉ ယွၼ်ႉသၢၼ်ထၢတ်ႈတီႈၶုတ်းႁႄႈ ဝႃႈႁဵတ်းၸိူင်ႉၼႆ။ ၽူႈၶဝ်ႈႁူမ်ႈပၢင်သၢၼ်ၶတ်း ၵေႃႉၼိုင်ႈ လၢတ်ႈတီႈငဝ်းႁၢင်ႈသဵင်တႆးဝႃႈ ၼႂ်းဝၼ်းထီႉ 5 ၵေႃႈတေမီးသင်ႇၶၸဝ်ႈ ၵူၼ်းဝၢၼ်ႈၵူၼ်းမိူင်း လၢႆလၢႆၸၢဝ်းၶိူဝ်း ပႃးတင်းလုၵ်ႈႁဵၼ်းၶဝ် ဢွၼ်ၸူႉလုမ်းတုမ်ၵၼ် ၶွမ်ႈၶတ်းၼႄၵၢင်ၸႂ် လွင်ႈၶုတ်းႁႄႈၶုတ်းၶမ်း မီးယူႇသၢမ်တီႈ တီႈၶူဝ်လူင် ဢၼ်မီးဝႆႉၼိူဝ်သၢႆၼမ်ႉၵူၵ်း ဢၼ်လႆလွင်ႈလူင်းယူႇၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸႄႈတွၼ်ႈၵဵင်းႁၢႆး လႄႈ ၸႄႈဝဵင်းၵဵင်းၶွင် ၸႄႈတွၼ်ႈၵဵင်းႁၢႆး မီးပၢင်ပုၵ်းပၢႆႉ သဵင်ၵၢင်ၸႂ်ၵူၼ်းမိူင်းသေၵေႃႈ ၶပ်ႉယႂ်ႇပႆၸွမ်းၵၼ် မီးပၢင်တၢၼ်ႈၶႆႈ ဢုပ်ႇဢူဝ်းလွင်ႈသၢႆၼမ်ႉၵႄး လႄႈ လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်း မီးပၢင်ဝႆႈဝၢၼ်းတိူင်ႇၵၢဝ်ႇ သိုပ်ႇၸႃႇတႃႇပၼ်မႄႈၼမ်ႉ ႁႂ်ႈၸိုၼ်ႈသႂ် လႆလူင်းတႃႇသေႇ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ ယိုၼ်ႈလိၵ်ႈၸူးထိုင် ၸွမ်ၽွင်းလူင်မိူင်းထႆး ႁႂ်ႈၵူတ်ႇထတ်း ငဝ်းလၢႆးလွင်ႈၶုတ်းႁႄႈၶုတ်းၶမ်းသေ ၵႄႈလိတ်ႈပၼ် တၢင်းယၢပ်ႇၽိုတ်ႇၵူၼ်းမိူင်း ဝႃႈႁဵတ်းၸိူင်ႉၼႆ။ ၼႂ်းၽိုၼ်လိၵ်ႈဢၼ်ယိုၼ်ႈသူင်ႇထိုင်ၸွမ်ၽွင်းလူင်မိူင်းထႆး ယင်းလႆႈတႅမ်ႈပႃးဝႃႈ ယၢမ်းလဵဝ်ႁဝ်းၶႃႈၵူၼ်းမိူင်း လႆႈထူပ်းၽေးၼမ်ႉဝူၺ်ႇႁၢင် ယွၼ်ႉသၢၼ်ၵွင်ႉ ဢၼ်လုၵ်ႉတီႈၶုတ်းႁႄႈၶုတ်းၶမ်း ဢၼ်မီးၼႂ်းမိူင်းတႆး ၼမ်ႉၵူၵ်းၼမ်ႉသၢႆ ၼမ်ႉႁူၵ်း ၸိူဝ်းၼႆႉ ဢၼ်ဢမ်ႇၸႂ်ႈၶၢဝ်းၾူၼ်ၼႆၵေႃႈ ၶုၼ်ႇဢူၼ်ဝႆႉသေၵေႃႈ ၸဝ်ႈၼႃႈတီႈၶဝ် ႁူပ်ႉႁၼ်ဝႃႈ ၼႂ်းၼမ်ႉမီးသၢၼ်ၼူ ဢႃႇသီႇၼိၵ်ႉၼႆၼႃႇ။ ၽၢႆႇလၢဝ်ပွမ်ၶဝ် ထၢႆႇႁၢင်ႈမႅၼ်ႈဝႃႈ တီႈႁူဝ်မႄႈၼမ်ႉၼႆႉ မီးဝႆႉတီႈၶုတ်းႁႄႈၶုတ်းၶမ်း 40 တီႈ မၢင်တီႈၼၼ်ႉၼႆ ယၢၼ်ၵႆလႅၼ်လိၼ် သွင်မိူင်း မွၵ်ႈ 2 ၵီႇလူဝ်ႇမီႇတႃႇၵူၺ်းၶႃႈ။ ပဵၼ်ဢၼ်လီတူၵ်းၸႂ်တႄႉတႄႉဝႃႈဝႃႈ။ ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ပိုၼ်ၽၢဝ်ႇဝႆႉဝႃႈ ဢမ်ႇထုၵ်ႇလီ လူင်းလဵၼ်ႈၼမ်ႉ ဢၢပ်ႇၼမ်ႉ ဢမ်ႇထုၵ်ႇလီတီႉၺွပ်း ၵိၼ်ပႃ ဢၼ်မီးဝႆႉတီႈၼႂ်းၼမ်ႉ ၵွပ်ႈၼႆ ၵူၼ်းဝၢၼ်ႈၶႃႈ ဢမ်ႇၸၢင်ႈဢဝ်ၼမ်ႉၵူၵ်း ႁဵတ်းသူၼ်ႁဵတ်းၼႃး ဢမ်ႇၸၢင်ႈႁႃပႃလႄႈ တုမ်ႉတိူဝ်ႉတေႃႇပၢႆးမၢၵ်ႈမီး ပၢႆးယူႇလီ ပၢႆးပိူင်ၵူၼ်း ဢိၵ်ႇတင်းၵၢၼ်သိုဝ်ႉၵၢၼ်ၶၢႆ ၵၢၼ်ႁႃ ၵၢၼ်ႁပ်ႉၶႅၵ်ႇ ဝႃႈၸဵမ်ၸိူဝ်းၼႆႉၼႆၶႃႈ။ ၸွမ်းၼင်ႇပၼ်ႁႃ ထၢၼ်ႇႁိၼ်ၼႂ်းမိူင်းတႆးၼႆႉ လူင်ပွင်ၸိုင်ႈၶဝ်ၼႆၵေႃႈ ဢမ်ႇႁၼ်ၵႄႈလိတ်ႈပၼ်သင်။ ပေႃးဝႃႈတေထိုင်ပွႆႇဝႆႉ ပေႃးတေပိုၼ်ႉပွႆႇဝႆႉၸိူင်ႉၼင်ႇၼႆၸိုင် လွင်ႈတုမ်ႉတိူဝ်ႉယိင်ႈၶႅၼ်းတေၼႃႇလိူဝ်မႃးတိၵ်းတိၵ်း။ ၵွပ်ႈပိူဝ်ႈၼႆလႄႈ ၸင်ႇလႆႈတုၵ်းယွၼ်းႁႂ်ႈၸွမ်ၽွင်းလူင်မိူင်းထႆး ဢဝ်ၵူႈလၢႆးလၢႆးသေၵေႃႈ ႁဵတ်းႁႂ်ႈၵၢၼ်ၶုတ်းၶမ်း ၵိုတ်းယိုတ်းၵႂႃႇ ႁႂ်ႈလႆႈမႄးပူၵ်းပွင်ပၼ်ၶိုၼ်း သၽႃႇဝသိင်ႇဝႅတ်ႉလွမ်ႉလႄႈ သၽႃႇဝၵူၼ်းမိူင်း ဝႃႈႁဵတ်းၸိူင်ႉၼႆဢေႃႈ။ ပၢင်ၶွမ်ႈၶတ်းၼႄၵၢင်ၸႂ် ၼႂ်းဝၼ်းထီႉ 5 ၼၼ်ႉၶႃႈၼေႃႈ ၶိူဝ်းၶၢႆႇၵူၼ်းမိူင်း ပႂ်ႉပႃးမႄႈၼမ်ႉၵူၵ်း ၼမ်ႉသၢႆ ၼမ်ႉႁူၵ်း ၼမ်ႉၶွင် လႄႈ တင်းမုၵ်ႉၸုမ်းႁၵ်ႉၵဵင်းၶွင် ဢိၵ်ႇပႃးလၢႆမူႇလၢႆၸုမ်း ၶဝ်ႈႁူမ်ႈၸွမ်း။ ၵူၼ်းမိူင်းဢၼ်မႃးၶဝ်ႈႁူမ်ႈတီႈၸႄႈဝဵင်းမႄႈဢၢႆး မီးမွၵ်ႈ 3000၊ တီႈၵဵင်းႁၢႆးမီး 1500 ပၢႆလႄႈ တီႈၵဵင်းၶွင်ၵေႃႈ မီးဢၢၼ်ႇႁူဝ်ပၢၵ်ႇမၼ်းၼင်ႇၵဝ်ႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼႃႇ။ ဢၼ်တွၼ်ႈၼႆႉၼႆႉၶႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈၼႃႇ။ ၵၢၼ်ၶုတ်းႁႄႈၶုတ်းၶမ်း ၶုတ်းႁၢင်ႈၼႆႉ မၼ်းပဵၼ်တီႈၼႂ်းမိူင်းတႆးၶႃႈၼေႃႈ၊ မိူင်းတႆးပွတ်းဢွၵ်ႇ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၼႂ်းပိုၼ်ႉတီႈ ဢၼ်ဝႃႈမႃးၶႃႈၼေႃႈ ပိူၼ်ႈၵေႃႈမီးလွင်ႈတူင်ႉတိုၼ်ႇ ပေႃးထၢၼ်ႇၵၼ်ၼႆၼႆၶႃႈ။ ၼႂ်းတူင်ႇဝူင်းတႆးႁဝ်းၶႃႈၼႆႉၵေႃႈ ၶႃႈႁၼ်ထိုင်ဝႃႈ ၵိုင်ႇလီလႆႈႁူႉၶႃႈၼေႃႈ ဝႃႈပိူၼ်ႈႁဵတ်းသင်ယူႇ သင်သင်ယူႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ၵေႃႈယိၼ်းၸူမ်းၵူႈၵေႃႉၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼႃႇ။ မႂ်ႇသုင်ၶႃႈ။